မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 26 လိူၼ်ထူၼ်ႈထီႉ 4 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၵဵဝ်ႇၵပ်းလူၺ်ႈ လွင်ႈဝတ်းဝႆ လွင်ႈဝႆၵပ်းတူဝ် မတ်ႉၽူင်တိၼ်ဝႃႇ ဝႆမုင်ႉႁေႃႁိူၼ်း ပႃးၸဵမ် ဝႆႁူင်းႁဵၼ်းလုၵ်ႈဢွၼ်ႇ ဝႆၵိူတ်ႇလုၵ်ႈဢွၼ်ႇ ၸိူဝ်းၼႆႉၶႃႈ။ တေမီးယူႇလၢႆလၢႆတွၼ်ႈၶႃႈၼေႃႈ။ ဝူင်ႈဝၢင်းၼႆႉၵေႃႈ မီးပီႈၼွင်ႉၶႃႈ လႆႈတွင်ႈထၢမ်မႃးလႄႈ ၸိူင်ႉၼႆႁေလႄႈ ၼႆႉၵေႃႈ ပေႃးတွၼ်ႈတွၼ်ႈၼိုင်ႈၶႃႈ တေၶႂ်ႈယွၼ်းပၼ်တၢင်းၶႆႈၸႂ်ၼေႃႈ တွၼ်ႈတႃႇပီႈၼွင်ႉၶႃႈ ၵူၼ်းဝၢၼ်ႈၵူၼ်းမိူင်း ယူႇယူႇ ႁဵတ်းၸိူင်ႉၼႆၶႃႈၵႂႃႇၼေႃႈ။ ပေႃးဝႃႈမႃးလၢတ်ႈၵဵဝ်ႇလူၺ်ႈ လွင်ႈၸိုဝ်ႈလွင်ႈသဵင်ၼႆ မၢင်ၵေႃႉၵေႃႈ တေမီးဢမ်ႇၸႂ်ႈ ဢမ်ႇၶႂ်ႈၸႂ်ႉၸိုဝ်ႈတႄႉ ၵူဝ်ပိူၼ်ႈႁူႉၸိုဝ်ႈတႄႉ ၵူဝ်ပိူၼ်ႈႁူႉဝၼ်းလိူၼ်ပီၵိူတ်ႇတႄႉ ဝႃႈသင်ဝႃႈႁဵတ်းၼႆၶႃႈၼႃႇ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးတူၺ်းၼႂ်းတွၼ်ႈပီႈၼွင်ႉၶႃႈ တီႈဢၼ်မီးဝႆႉယူႇတီႈၼႂ်းမိူင်းၸိုင်ႈထႆးၶႃႈၼေႃႈ။ မိူၼ်ၼင်ႇပီႈၼွင်ႉၶႃႈ လုၵ်ႉတီႈၼႂ်းမိူင်းႁဝ်းႁေၵေႃႈ မႃးယူႇဝႆႉတီႈၼႂ်းမိူင်းထႆးၼေႃႈ ပႆႇမီးဝတ်းဝႆသင်သေလႄႈ မီးႁေပွၵ်ႈပွၵ်ႈၸိူင်ႉၼႆၶႃႈၼေႃႈ။ ပေႃးဝႃႈလူင်ပွင်ၸိုင်ႈၶဝ် ပိူၼ်ႈပိုတ်ႇႁဵတ်းပၼ်ဝတ်းဝႆမႂ်ႇဝႃႈ ႁႂ်ႈလူင်းသဵၼ်ႈသၢႆမၢႆဝႃႈ ႁႂ်ႈလူင်းၸိုဝ်ႈဝႃႈ ႁဵတ်းၼႆ မၢင်ၵေႃႉၼႆႉၵေႃႈ တေမီးၵႂၢမ်းထၢမ်ယူႇၼေႃႈ ဝႃႈႁဝ်းၶႃႈတေၸႂ်ႉၸိုဝ်ႈဝႃႈႁိုဝ်ၼေႃႈ။ မၢင်ၵေႃႉၵေႃႈ မိူၼ်ၼင်ႇဝႃႈ ဢဝ်ၸိုဝ်ႈမႂ်ႇမႃး ႁဵတ်းဢွၵ်ႇၸိုဝ်ႈမႂ်ႇ ဝူၼ်ႉဢွၵ်ႇၸိုဝ်ႈမႂ်ႇႁေၵေႃႈ ၸႂ်ႉတိုဝ်းၸိုဝ်ႈမႂ်ႇၵႂႃႇ ႁႂ်ႈလူင်းသဵၼ်ႈသၢႆမၢႆၵႂႃႇ ႁဵတ်းၼႆ။ မိူဝ်ႈၽွင်းတီႈပီႈၼွင်ႉၶႃႈ လူင်းသဵၼ်ႈသၢႆမၢႆဝႃႈ ၶပ်းၶိုင်ယူႇ ႁဵတ်းၸိူင်ႉၼၼ်ၸိူင်ႉၼႆၼႆႉ မၼ်းတေပႆႇမီးလွင်ႈၶွင်ႉၶမ်။ ၵူၺ်းၵႃႈဝႃႈ တွၼ်ႈတႃႇပီႈၼွင်ႉႁႅင်းၵၢၼ်ၼႆႉၶႃႈၼႃႇ ပေႃးဝႃႈႁဝ်းၶႃႈမႃးတူၺ်းၼႆႉ ပိူၼ်ႈမီးၽႅၼ်တီႈတေႁႂ်ႈႁဵတ်းဝႂ်ပပ်ႉၶၢမ်ႈမိူင်းဝႃႈ ၽၢတ်ႉသ်ပွတ်ႉဝႃႈ သင်ဝႃႈၸိူဝ်းၼႆႉ မိူဝ်ႈႁဵတ်းတီႈၼၼ်ႈမႃးယဝ်ႉၶႃႈၼေႃႈ မၼ်းတေမီးလွင်ႈၶွင်ႉၶမ် သင်ၸိူဝ်ႉၼင်ႇဝႃႈ ၸိုဝ်ႈဢၼ်ပီႈၼွင်ႉႁဝ်းၶႃႈလူင်းဝႆႉ မိူဝ်ႈလူင်းႁဵတ်းဝတ်းမႂ်ႇၼၼ်ႉလႄႈသင် မိူဝ်ႈပေႃးပိူၼ်ႈမႃးထတ်းတူၺ်းၼႂ်းဝႂ်ၵပ်းတူဝ် မတ်ႉၽူင်တိၼ်ႁဝ်းၶႃႈ ၼႂ်းမုင်ႉႁေႃႁိူၼ်းႁဝ်းၶႃႈၼၼ်ႉ ၸိုဝ်ႈဢမ်ႇမိူၼ်ၵၼ် ဝၼ်းလိူၼ်ပီၵိူတ်ႇၵေႃႈဢမ်ႇမိူၼ်ၵၼ် ၸိုဝ်ႈပေႃႈမႄႈဢမ်ႇမိူၼ်ၵၼ် ၸိုဝ်ႈတီႈၵိူတ်ႇဝၢၼ်ႈၵိူတ်ႇမိူင်းၼွၼ်း ဢမ်ႇမိူၼ်ၵၼ်ၼႆ မိူဝ်ႈၼၼ်ႉယဝ်ႉၶႃႈ ပီႈၼွင်ႉၶႃႈ တေမႃးႁူဝ်ၶႆႈၶႃႈၼႃႇ။ ႁူဝ်ၶႆႈၵေႃႈ တေလႆႈၵႄႈၵႂႃႇၵႄႈမႃးၼႆ တေသုၵ်ႉသၵ်ႉ ယုင်ႈယၢင်ႈၶမ်ၸႂ်ႁဵတ်းၼႆၶႃႈၼေႃႈ။ ၵမ်းၼၼ်ႉလႄႈ မိူဝ်ႈၽွင်းတီႈပီႈၼွင်ႉၶႃႈ ၵႂႃႇလူင်းႁဵတ်းဝတ်းမႂ်ႇႁႃႉသင်ႁႃႉၼေႃႈ ပေႃးဝႃႈဢဝ်ဝႂ်ၵပ်းတူဝ် မတ်ႉၽူင်တိၼ် ဝႂ်မုင်ႉႁေႃႁိူၼ်းၵႂႃႇပၼ်ပိူၼ်ႈၼႆၵေႃႈ ပေႃးဝႃႈမၼ်းမိူၼ်ၵၼ်မူတ်းၼႆ ပေႃးဝၼ်းၼိုင်ႈမႃး ပီႈၼွင်ႉၶႃႈလႆႈၵႂႃႇႁဵတ်းဝႂ်ပပ်ႉၶၢမ်ႈမိူင်း မၼ်းၵေႃႈဢမ်ႇယၢပ်ႇႁၢင်ႈဢေႃႈၶႃႈၼေႃႈ။ ၸိုဝ်ႈသဵင် ဝၼ်းလိူၼ်ပီၵိူတ်ႇ မၼ်းတေပဵၼ်ဢၼ်လဵဝ်ၵၼ်ယဝ်ႉၵေႃႈ တေမိူၼ်ၵၼ်မူတ်းႁဵတ်းၼႆၶႃႈဢေႃႈ။ ပႃးၸဵမ်ၸိုဝ်ႈပေႃႈၸိုဝ်ႈမႄႈဝႃႈသင်ဝႃႈၸိူဝ်းၼႆႉႁဵတ်းၼႆၶႃႈၼႃႇ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ မၢင်ၵေႃႉၼႆႉသမ်ႉ ဢမ်ႇၶႂ်ႈဢဝ်ၸိုဝ်ႈတႄႉ ဢမ်ႇၶႂ်ႈဢဝ်ၸိုဝ်ႈၼႂ်းမတ်ႉၽူင်တိၼ် ၵူဝ်ပိူၼ်ႈႁူႉဝႃႈၵေႃႉၼၼ်ႉပဵၼ်ၵေႃႉၼႆႉ ႁဵတ်းၼႆဢမ်ႇၸႂ်ႈဢႃႈ။ မိူဝ်ႈဢွၼ်တၢင်းတႄႉၵေႃႈ မၼ်းတေၸၢင်ႈလပ်ႉလႆႈယူႇဝႃႈၼႆသေတႃႉ ၵႃႈပၢၼ်မိူဝ်ႈလဵဝ်တႄႉၵေႃႈ ပိူၼ်ႈဢဝ်လၢႆးၶိုတ်းၵႃႈပၢၼ်မႂ်ႇ ပၢႆႇဢူဝ်ႇမႅတ်ႉတိၵ်ႉဝႃႈသင်ဝႃႈၸိူဝ်းၼႆႉၼႆ လူင်းလၢႆးမိုဝ်း ဢီႈသင်ၵေႃႈ တဵၵ်းလၢႆးၼိဝ်ႉမိုဝ်းၼႆႉ မၼ်းပဵၼ်လၢႆးၶိုတ်းၵၢပ်ႈၶိုတ်းပၢၼ် သဵင်ႈမူတ်းယဝ်ႉႁေလႄႈၼႆ မၼ်းၵေႃႈဢမ်ႇၸၢင်ႈသိူင်ႇသိမ်းလႆႈၶႃႈၼေႃႈ ဝႃႈၸဝ်ႈၵဝ်ႇပဵၼ်ၽႂ် လုၵ်ႉတီႈလႂ်မႃး ဝႃႈသင်ဝႃႈၸိူဝ်းၼႆႉၼႆၶႃႈ။ ဢၼ်ၼႆႉတွၼ်ႈၼိုင်ႈၶႃႈၼႃႇ။ ပေႃးယဝ်ႉၵေႃႈ ထႅင်ႈတွၼ်ႈၼိုင်ႈၶႃႈ တွၼ်ႈတႃႇပီႈၼွင်ႉႁဝ်းၶႃႈ တီႈယူႇသၢင်ႈသဝ်းဝႆႉတီႈၼႂ်းမိူင်းထႆး ၵၢၼ်ငၢၼ်းမၢင်ဢၼ်မၢင်ဢၼ်ၼႆႉ ပိူၼ်ႈၵေႃႈႁႂ်ႈႁဵတ်းဝႂ်ႁပ်ႉႁွင်းပၢႆးယူႇလီ ဢၼ်တၢင်းထႆးၶဝ်တေၵႆႉဝႃႈ ပရၵၼ်သင်ၶူမ်း ၸွင်ႇမႅၼ်ႈၶႃႈႁိုဝ်။ ပေႃးဝႃႈပီႈၼွင်ႉၶႃႈ သိုဝ်ႉဝႆႉပရၵၼ်သင်ၶူမ်း သႂ်ႇငိုၼ်းဝႆႉ သႂ်ႇငိုၼ်းဝႆႉႁဵတ်းၼႆၶႃႈၼေႃႈ။ ပေႃးဝႃႈႁေဝၼ်းဝၼ်း ပီႈၼွင်ႉၶႃႈ ၵိုင်ႉၵၢင်ႉပဵၼ်ဢီႈသင်ၵႂႃႇ ဝႃႈသင်ဝႃႈၸိူဝ်းၼႆႉၶႃႈၼႃႇ ၵူၼ်းတီႈတေမႃးႁပ်ႉဢဝ်ငိုၼ်းပရၵၼ်ပီႈၼွင်ႉၶႃႈလႆႈၼၼ်ႉ သမ်ႉတေလႆႈပဵၼ်ၵူၼ်းၼႂ်းမုင်ႉႁေႃႁိူၼ်းတူဝ်ၸဝ်ႈၵဝ်ႇ ၸွင်ႇမႅၼ်ႈၶႃႈ။ တႃႇႁႂ်ႈပေႃးၼႄပိူၼ်ႈဝႃႈ ပဵၼ်ၵူၼ်းၼႂ်းမုင်ႉႁေႃႁိူၼ်းလဵဝ်ၵၼ်ဢိူဝ်ႈၼႆ သမ်ႉတေလႆႈဢဝ်ဢဵင်ႇထွင်ႇသူႉၼႆႉၶႃႈ ၵႂႃႇပိၼ်ႇၽႃႇသႃႇ ၵႂႃႇႁဵတ်းၼူဝ်ႇထရီႇႁေၵေႃႈ မႃးၼႄပိူၼ်ႈဝႃႈ ဢိူဝ်ႈ ပဵၼ်ပေႃႈမႄႈလုၵ်ႈၵၼ်တႄႉဢိူဝ်ႈ ႁဵတ်းၼႆ ဢၼ်ၼႆႉ ပိူၼ်ႈဢဝ်ဢၼ်ၼႆႉၶႃႈ မႃးႁဵတ်းပဵၼ်သၢၵ်ႈသေႇလၵ်းထၢၼ်မၼ်းၶႃႈၼႃႇ။ မၢင်ၵေႃႉၼႆႉ ပေႃးဝႃႈဢမ်ႇဝၢင်းၽႅၼ်လီလီၼႆ ႁဵတ်းဝႆႉပရၵၼ်ဢၼ်ၼၼ်ႉဢၼ်ၼႆႉဝႃႈၼေႃႈ ၵူၺ်းၼႃႇ လိုၼ်းသုတ်းမႃးၼႆ လုၵ်ႈလၢၼ်မႃးဢဝ်ငိုၼ်းဢမ်ႇလႆႈၶႃႈၼေႃႈ။ ပိူၼ်ႈ မၼ်းမီးသၢၵ်ႈသေႇလၵ်းထၢၼ်မႃးၼႆဝႃႈ ပဵၼ်ပီႈၼွင်ႉၵၼ်တႄႉ ပဵၼ်ပေႃႈမႄႈပီႈၼွင်ႉၵၼ်တႄႉ ပဵၼ်ၵူၼ်းၼႂ်းႁိူၼ်းလဵဝ်ၵၼ်တႄႉၼႆ ဢၼ်ၼႆႉၵေႃႈ ၶႂ်ႈႁႂ်ႈပီႈၼွင်ႉႁဝ်းၶႃႈ ၾၢင်ႉၼမ်ၼမ်ၶႃႈၼေႃႈ ႁႂ်ႈဝူၼ်ႉပႃး ၼႂ်းတွၼ်ႈၼႆႉပႃးၼႆၶႃႈၼႃႇ။ မၼ်းမီးၶႃႈလူး ပီႈၼွင်ႉၶႃႈ မၢင်ၸိူဝ်းၼႆႉ တႄႉတႄႉယဝ်ႉ မၼ်းမီးသုၼ်ႇတႃႇတေလႆႈငိုၼ်း ၵႃႈၼၼ်ႉၵႃႈၼႆႉ ႁဵတ်းၼႆၼေႃႈ ၵူၺ်းၵႃႈဝႃႈ မီးသၢၵ်ႈသေႇလၵ်းထၢၼ်မႃးၼႄလႆႈဝႃႈ ပဵၼ်မႄႈလုၵ်ႈၵၼ် ၸိူင်ႉၼႆၼႃႇ။ ဢေႃႈၶႃႈ ဢၼ်ၼႆႉ တွၼ်ႈထီႉသွင်ၼေႃႈ။ ၵမ်းၼႆႉ မႃးထႅင်ႈတွၼ်ႈထီႉသၢမ် တွၼ်ႈတႃႇလုၵ်ႈလၢင်း ပီႈၼွင်ႉႁဝ်းၶႃႈၵေႃႈ မိူၼ်ၵၼ်ၶႃႈၼႃႇ။ လုၵ်ႈဢွၼ်ႇၼႆႉၵေႃႈ ပေႃးဝႃႈမိူဝ်ႈၵႂႃႇၶိုၼ်ႈႁူင်းႁဵၼ်းၶႃႈၼေႃႈ ၸိုဝ်ႈဝႃႈ ဝၼ်းလိူၼ်ပီၵိူတ်ႇဝႃႈၼႆၼေႃႈ ပေႃးဝႃႈမၼ်းမႅၼ်ႈၸွမ်းၼႂ်းဝႂ်ဢဵင်ႇထွင်ႇသူႉဝႃႈသင်ဝႃႈႁဵတ်းၼႆ ပေႃးမၼ်းမိူၼ်ၵၼ်ပုပ်ႉၼႆ မၼ်းတေယၢပ်ႇယဝ်ႉၼႆၶႃႈၼေႃႈ။ ပီႈၼွင်ႉၶႃႈ လူဝ်ႇလႆႈဝူၼ်ႉတူၺ်း တႅၵ်ႇတႅၵ်ႇလႅင်းလႅင်းၶႃႈၼေႃႈ ဝႃႈလုၵ်ႈၸဝ်ႈၵဝ်ႇၼႆႉ တေႁႂ်ႈဢၼႃႇၵၢတ်ႈ ဢၼႃႇၶူတ်ႉၶဝ်ပဵၼ်ႁိုဝ်ၼၼ်ႉၶႃႈၼႃႇၼေႃႈ။ မိူၼ်ၼင်ႇဝႃႈ ပေႃးဝႃႈတေသူင်ႇ ၶိုၼ်ႈႁဵၼ်းၼေႃႈ တေၸႂ်ႉဝတ်းဢၼ်ၼႆႉၼႆၵေႃႈ မၼ်းလူဝ်ႇလႆႈတႅပ်းတတ်းၵမ်းလဵဝ်ၶႃႈၼႃႇ။ ဝတ်းလုၵ်ႈဢွၼ်ႇၸဝ်ႈၵဝ်ႇၼႆႉ မၼ်းမီးသုၼ်ႇလႆႈဝတ်းၸိူင်ႉႁိုဝ်ၽွင်ႈၶႃႈလႃႇ ႁႂ်ႈၼႆႉ ႁဝ်းလူဝ်ႇလႆႈႁူႉလႆႈတႅၵ်ႇလႅင်းၶႃႈၼႃႇ။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ လုၵ်ႈဢွၼ်ႇမၢင်ၵေႃႉၼႆႉ မီးပၼ်ႁႃၼမ်ၼႃႇၶႃႈလူး။ ဢၼ်မႄႈၼႆႉ မိူဝ်ႈၵိူတ်ႇလုၵ်ႈၼႆႉ ဢဝ်ဝႆႉထႅင်ႈမဵဝ်း ၽိူဝ်ႇလုၵ်ႈၵိူတ်ႇမႃးၵေႃႈ ယႂ်ႇမႃးသမ်ႉ ဝႆႉပဵၼ်ထႅင်ႈမဵဝ်းၼႆၼႆ ဢဝ်ၵႂႃႇမႃး လုၵ်ႈဢွၼ်ႇၵေႃႈ ဢမ်ႇႁူႉတေလႆႈဢဝ်ၸိုဝ်ႈပေႃႈၸိုဝ်ႈမႄႈ ဢၼ်လႂ်တွၼ်ႈလႂ်ၼႆ မၼ်းၵေႃႈသုၵ်ႉသၵ်ႉႁႅင်းၼႃႇၼၼ်ႉၶႃႈၼႃႇၼႆ။ မၼ်းတေယၢပ်ႇတွၼ်ႈတႃႇဢၼႃႇၵၢတ်ႈၶဝ်ၶႃႈၼေႃႈ။ ပေႃးဝႃႈၶဝ်ၵေႃႈယႂ်ႇမႃးၼႆ ဢမ်ႇၸႂ်ႈၶႃႈ ၶဝ်ႁဵၼ်းလိၵ်ႈတီႈၼၼ်ႈတီႈၼႆႈ ဢမ်ႇၼၼ်ၵေႃႈ ၶဝ်မီးၽႅၼ်တီႈတေၵႂႃႇႁဵၼ်းတၢင်ႇတီႈတၢင်ႇတၢင်း တၢင်ႇဝၢၼ်ႈတၢင်ႇမိူင်းၼႆ သၢင်ႈသေလၵ်းထၢၼ်ၸိူဝ်းၼႆႉၶႃႈ လမ်ႇလွင်ႈယဝ်ႉၵေႃႈ လွင်ႈယႂ်ႇၼႃႇၼႆၼေႃႈ။ ဢၼ်ၼႆႉၵေႃႈ ၶႂ်ႈပၼ်ၾၢင်ႉတိူၼ်ထိုင်ပၼ်ပီႈၼွင်ႉႁဝ်းၶႃႈ ႁႂ်ႈလႆႈၾၢင်ႉပႃးလွင်ႈၸိူဝ်းၼႆႉၶႃႈၼေႃႈ။ ၼင်ႇႁိုဝ်မၼ်းပေႃးတေၸၢင်ႈမီးလွင်ႈငၢႆႈလူမ် တွၼ်ႈတႃႇမိူဝ်းၼႃႈ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ပေႃးယဝ်ႉၵေႃႈ ထႅင်ႈတွၼ်ႈၼိုင်ႈၶႃႈၼေႃႈ ဢၼ်ဝႂ်မုင်ႉႁေႃႁိူၼ်းပီႈၼွင်ႉႁဝ်းၶႃႈၼၼ်ႉၼႃႇ ႁႂ်ႈဝႆႉလမ်ႇလွင်ႈယဝ်ႉၵေႃႈ လွင်ႈယႂ်ႇပႃးဢိတ်းၼိုင်ႈ ႁဵတ်းၸိူင်ႉၼႆၶႃႈၼေႃႈ။ ႁဵတ်းၼႆ မိူဝ်ႈၵူႈပွၵ်ႈၼႆႉတႄႉၵေႃႈ ႁဝ်းၶႃႈတေႁၼ်လႆႈဝႃႈ လူဝ်ႇလႆႈမီးဝႂ်ၵပ်းတူဝ် မၢတ်ႈၽူင်တိၼ် ႁဵတ်းၼႆၵူၺ်းၼေႃႈ။ မၢင်ၵေႃႉၼႆႉ ၵႂႃႇၶဝ်ႈတီႈၼႂ်းမုင်ႉႁေႃႁိူၼ်းပိူၼ်ႈ ႁဵတ်းၼႆၼႃႇ ၵႂႃႇၶဝ်ႈ မၢင်ၵေႃႉၼႆႉ ယင်းဢမ်ႇပေႃးႁူႉၸၵ်းၵၼ်လီလီၵေႃႈ ၵႂႃႇၶဝ်ႈမုင်ႉႁေႃႁိူၼ်းပိူၼ်ႈႁေၵေႃႈ ပိူဝ်ႈတႃႇတေလႆႈမႃးဝႂ်ၵပ်းတူဝ်ႁဵတ်းၼႆ။ ပေႃးပဵၼ်လႆႈတႄႉၵေႃႈ ၶႂ်ႈတိုၵ်းသူၼ်းဝႃႈ ႁဝ်းၶႃႈလူဝ်ႇႁဵတ်းႁႂ်ႈမၼ်းပဵၼ်ဢၼ်တႄႉမၼ်း ဢၼ်ၸႅတ်ႈဢၼ်မၢၼ်ႇမၼ်းၶႃႈၼေႃႈ။ မိူၼ်ၼင်ႇဝႃႈ ႁဝ်းၶႃႈယူႇဝၢၼ်ႈၼႆႉ ႁဝ်းၶႃႈယူႇဝႆႉၼႂ်းမုင်ႉႁေႃႁိူၼ်းဢၼ်ၼႆႉၵေႃႈ ပေႃးပဵၼ်လႆႈၼႆ ပဵၼ်ၵူၼ်းတီႈၼႂ်းႁိူၼ်းႁဝ်းၶႃႈၼေႃႈ။ ၵူၼ်းတီႈၼႂ်းႁိူၼ်းႁဝ်း မီးပေႃႈမီးမႄႈ မီးပီႈမီးၼွင်ႉ ပဵၼ်မုင်ႉႁေႃႁိူၼ်းဢၼ်ၸႅတ်ႈဢၼ်တႄႉတႄႉမၼ်းၼႆၸိုင် မၼ်းၵေႃႈတေလီၶႃႈၼႃႇ။ မၼ်းတေမီးၽွၼ်းလီလၢႆၸိူဝ်ႉလၢႆမဵဝ်းၶႃႈၼေႃႈ။ မိူၼ်ၼင်ႇဝႃႈ ၵႂႃႇမိူဝ်ႈၵႆႈ ပေႃးဝႃႈ ၽႂ်သေၵေႃႉၵေႃႉ သိုဝ်ႉဝႂ်ႁပ်ႉႁွင်း ဢီႈသင်ဝႃႈ ႁေမဵဝ်းမဵဝ်း တႃႇတေၵႂႃႇယိုၼ်ႈဢဝ်ႁပ်ႉဢဝ်သုၼ်ႇလႆႈ ငိုၼ်းသၢႆတႅၼ်းဝႃႈၸိူဝ်းၼႆႉ မၼ်းၵေႃႈလႆႈထႅင်ႈၶႃႈ။ ႁေၵေႃႈ တႃႇတေၵွင်ႉသၢၼ်ၵၼ် မိူၼ်ၼင်ႇဝႃႈ ၵေႃႉၼႆႉပဵၼ်ပေႃႈမႄႈပီႈၼွင်ႉၵၼ်တႄႉဢေႃႈၼႆ မၼ်းၵေႃႈလၢတ်ႈၼႄပိူၼ်ႈလႆႈ တႅၵ်ႇတႅၵ်ႇလႅင်းလႅင်းၼႆၶႃႈဢေႃႈ။ ၵွပ်ႈၼၼ်လႄႈ ဝႂ်မုင်ႉႁေႃႁိူၼ်းၼႆႉၵေႃႈ လမ်ႇလွင်ႈတႄႉတႄႉ ဝႃႈၸိူင်ႉၼႆၶႃႈ။ ဢေႃႈၶႃႈ ၼႆႉၵေႃႈ ၸွမ်းၼင်ႇတီႈဢၼ်ပီႈၼွင်ႉႁဝ်းၶႃႈ ပွင်ႇလႅင်းမႃးႁေလႄႈၶႃႈ ၼႆႉၵေႃႈ ပေႃးတွၼ်ႈတွၼ်ႈၼိုင်ႈ ဢဝ်မႃးၾၢင်ႉၼႄပၼ်ၶႃႈၼႃႇ။ ယဝ်ႉၵေႃႈ မီးထႅင်ႈၵေႃႉၼိုင်ႈ မီးထႅင်ႈၵႂၢမ်းထၢမ်ဢၼ်ၼိုင်ႈၶႃႈၼေႃႈ တီႈပီႈၼွင်ႉၶႃႈထၢမ်မႃး မိူၼ်ၼင်ႇဝႃႈ ပေႃးဝႃႈႁဝ်းၶႃႈ မႆႈၸႂ်လွင်ႈႁူမ်ႇလူမ်ႈႁေလႄႈ ႁဝ်းၵႂႃႇဢဝ်ဝႂ်ၵပ်းတူဝ်ပိူၼ်ႈႁေ မႃးႁဵတ်းဝတ်းဢၼ်ၼၼ်ႉဢၼ်ၼႆႉ လူဝ်ႇၸွမ်းမၼ်းတေပဵၼ်ႁင်ၶႃႈၼႆ။ ဢၼ်ၼႆႉၼႆႉၼေႃႈ ၶႃႈႁဝ်းၼႆႉတႄႉၵေႃႈ ၶႂ်ႈယွၼ်းပၼ်ၾၢင်ႉထိုင်ပၼ်ပီႈၼွင်ႉႁဝ်းၶႃႈ ၼမ်ၼမ်ၼေႃႈ။ ပေႃးပဵၼ်လႆႈတႄႉ ႁဝ်းၶႃႈလူဝ်ႇလႆႈဢဝ်ဝႂ်တူဝ်ၸဝ်ႈၵဝ်ႇႁဝ်းၼႆႉ လီလိူဝ်သေပိူၼ်ႈယဝ်ႉၼႆၶႃႈဢေႃႈ။ ပေႃးမႃးတူၺ်းမိူင်းႁဝ်းမိူဝ်ႈလဵဝ်တႄႉ ပိူၼ်ႈၵေႃႈဢမ်ႇပႆႇပေႃးၸႂ်ႉလၢႆး လွင်ႈၵူတ်ႇထတ်း လွင်ႈထႅၵ်ႉၼူဝ်ႇလူဝ်ႇၸီႇ ဝႃႈႁၢင်ႈဝႃႈၸိူဝ်းၼႆႉ ဝႃႈၼႆသေတႃႉ ပေႃးမိူဝ်းၼႃႈမႃးၼႆႉ ႁဝ်းၶႃႈၼႆႉၵေႃႈ ဢမ်ႇႁူႉလႆႈၶႃႈၼေႃႈ။ ပေႃးဝၼ်းၼိုင်ႈမႃး ပိူၼ်ႈထတ်းပိူၼ်ႈၺႃးၼႆႉ မၼ်းတေလႆႈယၢပ်ႇၶႃႈၼေႃႈ။ မိူၼ်ၸိူင်ႉၼင်ႇ ၶၢဝ်ႇငၢဝ်းမိူဝ်ႈဝႃးမိူဝ်ႈသိုၼ်းၼႆႉ ႁဝ်းၶႃႈလႆႈႁပ်ႉထွမ်ႇၵႂႃႇ မၢင်ၵေႃႉၼႆႉ ႁဵတ်းဝတ်းဢၼ်ၼၼ်ႉဢၼ်ၼႆႉၵႂႃႇၼႆႉ ယူႇပဵၼ်ၶၢဝ်းတၢင်း 8 9 10 ပီၶႃႈၼေႃႈ။ 9 ပီ 10 ပီၼႆႉ ပိူၼ်ႈၵေႃႈဢမ်ႇထတ်းၺႃးၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၵေႃႈ ပိူၼ်ႈၵေႃႈထတ်းၺႃးယဝ်ႉ ႁဵတ်းၼႆ။ ၵွပ်ႈၸိူင်ႉၼၼ်ယဝ်ႉၶႃႈ လွင်ႈဝတ်းလွင်ႈဝႂ်ၼႆႉၵေႃႈ လမ်ႇလွင်ႈၼႃႇၶႃႈၼေႃႈ။ ႁဵတ်းဢၼ်ၸႅတ်ႈဢၼ်မၢၼ်ႇမၼ်းၼႆႉ လီလိူဝ်သေပိူၼ်ႈယဝ်ႉၶႃႈ။ ႁဝ်းၶႃႈတေဢမ်ႇလႆႈယၢပ်ႇၵမ်းလိုၼ်းၼႆၶႃႈၼေႃႈ။ ၶႃႈၼႆႉၵေႃႈ ယုမ်ႇယမ်ဝႃႈ တေၸၢင်ႈပဵၼ်ၶေႃႈဝူၼ်ႉတွၼ်ႈတႃႇပီႈၼွင်ႉၶႃႈယူႇ ပွတ်းတွၼ်ႈတွၼ်ႈၼိုင်ႈၼႆၶႃႈၼေႃႈ။ သင်ႁၼ်ထိုင်ဝႃႈမီးၽွၼ်းလီၼႆၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈၼႃႇ။ ဢၼ်ၼႆႉတႄႉၵေႃႈ ၶႃႈလၢတ်ႈၼႂ်းထႃႇၼတီႈပဵၼ်ၵူၼ်းဝၢၼ်ႈယူႇယူႇၶႃႈၼေႃႈ။ ပေႃးပီႈၼွင်ႉၶႃႈ မၢင်ၵေႃႉတီႈဝႃႈ ႁဝ်းတႄႉဢမ်ႇဝူၼ်ႉၸိူင်ႉၼၼ် ႁဝ်းမႆႈၸႂ်လွင်ႈႁူမ်ႇလူမ်ႈၼႆၵေႃႈ ယူႇတီႈပီႈၼွင်ႉၶႃႈၵူၺ်းၼႆၶႃႈ။ ယိၼ်းၸူမ်းၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။